တုၵ်ႉၶတူဝ် ယႃႇတုၵ်ႉၶၸႂ်၊ ၼၵ်းတူဝ် ယႃႇၼၵ်းၸႂ်ၼႆႉ ပေႃးႁဝ်းမေႃဝႆႉဝၢင်းၸႂ်ၼႆႉ တုၵ်ႉၶၼႆႉ ယၢၼ်ၵႆႁဝ်း ၼိပ်ႉပၢၼ်ႇၼႆႉ ၸမ်ႁဝ်းမႃးတိၵ်းတိၵ်းၼႆႉ။ ၸိူင်ႉၼၼ် သူၵဝ်ႁဝ်းႁႃးၸဝ်ႈၶႃႈ တင်းသဵင်ႈတင်းလူင်တင်းလၢႆ ႁဝ်းမီးၼႃႈပုၼ် မီးၵုသူဝ်ႇပႃႇရမီႇထူး ၼွမ်းၸူးဝဵင်းၶမ်းဝဵင်းသႅင် ယၢၼ်သေတၢင်းၼႅင်တုၵ်ႉၶ လွင်ႈၵိူတ်ႇ လွင်ႈထဝ်ႈ လွင်ႈၸဵပ်း လွင်ႈပဵၼ် လွင်ႈတၢႆ ၼႂ်းလေႃးၵလူင်ၼႆႉ ၼႂ်းၽတ်ႉတၵပ်ႈၼႆႉ မီးၽြႃးငႃးသူႇ ၽြႃးႁႃႈသူႇ ၵိူတ်ႇမႃး သွတ်ႇဝေႇၼေယသတ်ႉတဝႃႇတင်းသဵင်ႈ ၽြႃးၵၵုသၼ်ႇထ ၽြႃးပဵၼ်ၸဝ်ႈၵေႃးၼၵမၼ ၽြႃးပဵၼ်ၸဝ်ႈၵတ်ႉသပ ၽြႃးပဵၼ်ၸဝ်ႈၵေႃးတမ လၵ်းထၢၵ်ႈယၢမ်းလဵဝ် ပဵၼ်လၵ်းထၢၵ်ႈၽြႃးပဵၼ်ၸဝ်ႈၵေႃးတမ ယဝ်ႉသမ်ႉ ၽြႃးဢရိယမဵတ်ႉတေယၸဝ်ႈ တေပေႃႇပၢင်ႇပၢင်ႇမႃးတၢင်းၼႃႈထႅင်ႈၼႆႉ ထိုင် 10 လၢၼ်ႉပီတၢင်းၼႃႈၼႆႉ မၼ်းၸဝ်ႈတေပေႃႇပၢင်ႇပၢင်ႇမႃး။ ဢသၢၵ်ႈတၢၼ်းၵူၼ်းႁဝ်း လၵ်းထၢၵ်ႈၼိုင်ႈ လၵ်းထၢၵ်ႈၼိုင်ႈၼႆႉ ၽြႃးပဵၼ်ၸဝ်ႈၼိုင်ႈသူႇၵေႃႈ ဢသၢၵ်ႈၵူၼ်းႁဝ်းၵေႃႈ ဢမ်ႇပဵင်းၵၼ်။ မိူဝ်ႈလၵ်းထၢၵ်ႈၽြႃးပဵၼ်ၸဝ်ႈၵၵုသၼ်ႇထၼႆႉ ဢသၢၵ်ႈတၢၼ်းၵူၼ်းႁဝ်း ယၢဝ်း 40,000 ပီ၊ ထိုင်မႃးလၵ်းထၢၵ်ႈၽြႃးပဵၼ်ၸဝ်ႈၵေႃးၼၵမၼၼႆႉ ဢသၢၵ်ႈၵူၼ်းႁဝ်း ယွမ်းမႃး 30,000 ပီ၊ ထိုင်မႃးလၵ်းထၢၵ်ႈၽြႃးပဵၼ်ၸဝ်ႈၵတ်ႉသပၼႆႉ ဢသၢၵ်ႈတၢၼ်းၵူၼ်းႁဝ်း ယွမ်းမႃး 20,000 ပီ၊ ထိုင်မႃးလၵ်းထၢၵ်ႈၽြႃးပဵၼ်ၸဝ်ႈၵေႃးတမၼႆႉ ၵိုင်ႉၵၢင်ႉယွမ်းဝႆႉၼႃႇ ဢသၢၵ်ႈၵိုတ်း 100 ပီၵူၺ်း။ ယၢမ်းလဵဝ် 100 ပီယွမ်း 1 ပီ၊ 100 ပီယွမ်း 1 ပီ။ ဢသၢၵ်ႈတၢၼ်းၵူၼ်းႁဝ်းၼႆႉ 75 ပီၵေႃႈတၢႆဢႃႈ၊ 75 76 ပီၵေႃႈတၢႆယဝ်ႉ။ ထႅင်ႈဢိတ်းၼိုင်ႈ ဢသၢၵ်ႈၵူၼ်းႁဝ်းတေယွမ်းလူင်း ယွမ်းလူင်း ၵိုတ်း 10 ပီၵေႃႈတၢႆဢႃႈ။ ယဝ်ႉၵေႃႈ တေပဵၼ်ၵိရိယုၵ်ႉသုၵပ်ႈ ဢၼ်တိုၵ်းတေႃးၵၼ်တၢႆ ႁႅမ်ၵၼ်တၢႆၼမ်ၼႃႇ။ သတ်ႉတဝႃႇၼႂ်းလေႃးၵၵမ်ႇၽႃႇၼႆႉ ပဵၼ်မိၵသၼ်ႇယီႇ ၶႃႈႁႅမ်ၵၼ်တၢႆ။ ဢၼ်ၸႂ်ႉၵူဝ်ၽေးၼႆႉ ပၢႆႈမိူဝ်းယူႇၼႂ်းထိူၼ်ႇၼႂ်းယုမ်း ၼႂ်းထိူၼ်ႇၼႂ်းထမ်ႈၼႂ်းလွႆ 7 ဝၼ်း 7 ၶိုၼ်းယဝ်ႉၼႆႉ ၶိုၼ်းဢွၵ်ႇမႃး မႃးယႃးၵၼ် မႃးၵွတ်ႇၶေႃးၵၼ်ႁႆႈ ၶိုၼ်းႁဵတ်းၵၢၼ်လီၵၢၼ်မျၢတ်ႈ ဢသၢၵ်ႈၶိုၼ်းယိုၼ်းယၢဝ်းမႃးထႅင်ႈ ဢသၢၵ်ႈယိုၼ်းယၢဝ်းမႃးထႅင်ႈ 100 ပီ 200 ပီ 4 5 6 700 ပီ ထိုင်ဢသၢၵ်ႈ 1000 ပီ 2000 4000 5000 ပီ ထိုင်မႃးဢသၢၵ်ႈ 10,000 ပီ 20,000 30,000 4 5 6 70,000 ပီ ထိုင် 100,000 ပီ။ ပေႃး 100,000 ပီလိူဝ်လိူဝ်ယဝ်ႉၼႆႉ ပဵၼ်ဢသင်ႇၶယ။ မိူဝ်ႈလႂ် ဢသၢၵ်ႈၵူၼ်းႁဝ်းၼႆႉ ယွမ်းမႃး 100,000 ပီမိူဝ်ႈလႂ်ၼႆႉ ၽြႃးပဵၼ်ၸဝ်ႈ ဢရိယမဵတ်ႉတေယၸဝ်ႈ တေပေႃႇပၢင်ႇပၢင်ႇမႃး ၼႂ်းမိူင်းၵေႇတုမတိ ရႃႇၸထႃႇၼီႇ မိူင်းပႃႇရႃႇၼသီႇၼႆႉ တေလႅၵ်ႈလၢႆႈ လႆႈၸိုဝ်ႈဝႃႈ မိူင်းၵေႇတုမတိ ရႃႇၸထႃႇၼီႇ။ ၽြႃးပဵၼ်ၸဝ်ႈ ဢသၢၵ်ႈလႆႈ 30,000 ပီ မၼ်းၸဝ်ႈဢွၵ်ႇတေႃးထၢၵ်ႈ ၵျၢင်ႉၵမ် တုၵ်ႉၶၸရိယႃႇ ပၢင်ႇပၢၼ်း လႆႈ 7 ဝၼ်း ပဵၼ်ၸဝ်ႈၽြႃးလီငၢမ်းယဝ်ႉၼႆၵေႃႈ ႁေႃးတြႃးသၸ်ႉၸႃႇ ၼႄဝေႇၼေယသတ်ႉတဝႃႇတင်းသဵင်ႈ ဢသၢၵ်ႈတၢၼ်း ဢသၢၵ်ႈတေႃႇၽြႃးပဵၼ်ၸဝ်ႈ ဢရိယမဵတ်ႉတေၼႆႉ တေယိုၼ်းယၢဝ်း 80,000 ပီ။ ဢသၢၵ်ႈယိုၼ်းယၢဝ်း 80,000 ပီၼႆႉၵေႃႈ တေၶဝ်ႈသူႇပရိၼိပ်ႉပၢၼ်ႇၵႂႃႇယဝ်ႉ။ ဢဝ်ပရိၼိပ်ႉပၢၼ်ႇၵႂႃႇၼႆႉၵေႃႈ ဝႆႉသႃႇသၼႃႇ တေဝၼ်းၼႆႉၶိုၼ်း မိူၼ်ၸိူင်ႉသႃႇသၼႃႇၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ယင်းမီးသႃႇသၼႃႇဝႆႉပၼ်ႁဝ်း 5,000 ပီမိူင်းၼႃႇ။ ၸဝ်ႈမႁႃႇၵတ်ႉသပ မထေႇ တွင်းပၢၼ်ႇဝႆႉ 5,000 ပီမိူင်း ယၢမ်းလဵဝ် သႃႇသၼႃႇၸမ်တေသဵင်ႈယဝ်ႉ ၵိုတ်းထႅင်ႈ 2,400 လိူဝ်လိူဝ် ဢိတ်းၼိုင်ႈၵူၺ်းဢႃႈ တေသဵင်ႈယဝ်ႉ။ ပေႃးသႃႇသၼႃႇသဵင်ႈ ႁဝ်းတေႁိုဝ် ႁဝ်းဢမ်ႇၸၢင်ႈၸႂ်ယႂ်ႇၸႂ်ပိုင်ႈသင်ယဝ်ႉ။ ၼႂ်းလေႃးၵၵမ်ႇၽႃႇၼႆႉ တေလပ်းသိင်ႇပဵၼ်မူတ်း။ ပုတ်ႉထူဝ်းၵေႃႈဢမ်ႇလႆႈယိၼ်း ထမ်ႇမေႃးၵေႃႈဢမ်ႇလႆႈယိၼ်း သင်ႇၶေႃးၵေႃႈဢမ်ႇလႆႈယိၼ်း တႃႇၼၵေႃႈဢမ်ႇႁူႉၸၵ်း သီႇလၵေႃႈဢမ်ႇႁူႉၸၵ်း ၽႃႇဝၼႃႇၵေႃႈဢမ်ႇႁူႉၸၵ်း ၼိပ်ႉပၢၼ်ႇၼႆႉ ၶႅၼ်းဝႆႉၵႆၵႆလႃႈ ၵမ်းၼႆႉတႄႉ ႁဝ်းတေႁၢမ်းပႅတ်ႈလၢႆ။ ၸိူင်ႉၼၼ် ၶၢဝ်းယၢမ်းလီမီးမင်ႇၵလႃႇ ယၢမ်းလဵဝ် မိူဝ်ႈႁဝ်းယင်းပႆႇလူႉသေဝၢႆး ပႆႇတၢႆသေၸိုဝ်ႈ ႁဝ်းယင်းမီးၶၢဝ်းမီးယၢမ်းယူႇၼႆႉ ႁိမ်ဢဝ်ၶၢဝ်းယၢမ်းဢၼ်မီးၵႃႈမီးၶၼ်ၼႆႉ ၶတ်းၸႂ်သႂ်ႇႁႅင်း လၼ်ႇၵၼ်ႇတၼ်းၸဝ်ႈ တႅပ်းတတ်းႁတ်းႁၢၼ် ႁဵတ်းၵၢၼ်တႃႇၼ ႁဵတ်းၵၢၼ်သီႇလ ႁဵတ်းၵၢၼ်ၽႃႇဝၼႃႇ မီးၼမ်ၵေႃႈလူႇၼမ် မီးၵေႇၵေႃႈလူႇၵေႇ ပေႃးဝႆႉၸေႇတၼႃႇလီလီၼႆႉ ႁဝ်းလူႇဢိတ်းၵေႃႈလႆႈၵုသူဝ်ႇၼမ်။ ပေႃးဢမ်ႇဝႆႉၸေႇတၼႃႇလီ မီးၶိူင်ႈလူႇၶူဝ်းတၢၼ်း သုင်ပႃးတၢၼ်ႇလွႆသဝ်မိူင်း ဢဝ်ၵုသူဝ်ႇမၼ်းလႆႈတၢၼ်ႇမဵတ်ႉငႃးၵေႃႈဢိူဝ်ႈ။ ဢၼ်ၼႆႉသမ်ႉလူဝ်ႇၵျၢင်ႉၵမ်သိၼ်ၵမ်ထမ်း သိၼ်ႁႃႈ သိၼ်ပႅတ်ႇ သိၼ် 10 သိၼ်ၽႂ်သိၼ်မၼ်း ၵျၢင်ႉၵမ်သိၼ်ထမ်းတြႃး ပႂ်ႉပႃးသိၼ်ထမ်း ငိူင်ႉဝႄႈဢဝ်ဢသၢၵ်ႈပိူၼ်ႈတၢႆ ယႃႇလၵ်ႉၶူဝ်းၶွင်လၢႆပိူၼ်ႈ ယႃႇပွင်ၵူတ်ႉၼွၼ်းၶၢင်း ယႃႇပႅတ်ႉလႅၼ်မၢပ်ႇ ယႃႇပႅတ်ႉလႅၼ်မၢပ်ႇ ယႃႇလႃႇယႃႇထႃႉပိူၼ်ႈ ယႃႇၽိတ်း ယႃႇသဝ်ႇသူင်ႇပူင်းၸႃႉပိူၼ်ႈ ၵမ်းဢမ်ႇမီးယႃႇမႄႇသႂ်ႇ ၵမ်းဢမ်ႇယႃႇမႄႇဢဝ် ၵမ်းလီၶဝ်ႈႁူၽႂ်ဢမ်ႇၸႃႉ ၵမ်းၸႃႉၶဝ်ႈႁူၽႂ်ဢမ်ႇလီ သမ်ႉႁဵတ်းၵၢၼ်သိုဝ်ႈၵၢၼ်ယူဝ်း ယႃႇပေႁဵတ်းၵၢၼ်ၵူတ်ႉၵၢၼ်လဵဝ်ႉ မႆႉၵူတ်ႉဢဝ်ႁဵတ်းဢႅၵ်ႇ လဵၵ်းၵူတ်ႉဢဝ်ႁဵတ်းၶဵဝ်ႈ ၵူၼ်းၵူတ်ႉမဵဝ်းလဵဝ် ၸၵ်းၵၢၼ်လႆႈႁႄလွင်ႈ။ ယဝ်ႉသမ်ႉယႃႇပေၵိၼ်လဝ်ႈမဝ်းယႃႈ ၵိၼ်လဝ်ႈၵိၼ်ယႃႈ ၵိၼ်ၶိူင်ႈမဝ်းၵမ်တင်းသဵင်ႈၼၼ်ႉ ပဵၼ်သီႇလိၵ်ႈ ပဵၼ်ယႃႈ ပဵၼ်ပူႇ ၸိူဝ်းၼႆႉၵေႃႈ ဢမ်ႇလီၵိၼ်ၼမ်။ မၼ်းၸင်ႇပဵၼ်ယေႃးၵႃႇ ပၼ်တၢင်းတုၵ်ႉၶႁဝ်း လူဝ်ႇတိုတ်ႉယိၼ်း ၵိၼ်ၶဝ်ႈၵိၼ်ၼမ်ႉ ႁႂ်ႈလူလဵင်ႉဢသၢၵ်ႈ လီလီငၢမ်းငၢမ်း မေႃယူႇမေႃၵိၼ် မီးသိၼ်မီးထမ်း တမ်းၸႂ်ႁွတ်ႈၼိပ်ႉပၢၼ်ႇ။